ဢေႃႈၶႃႈ ဢၼ်ၼႆႉၵေႃႈ လႆႈႁဵတ်းၼမ်ႉသုပ်း ပေႃးယဝ်ႉၵေႃႈ တေဢွၵ်ႇမႃးပဵၼ်ၸိူင်ႉၼႆၶႃႈၼေႃႈ။ ၵူၺ်ႇတဵဝ်ၶႃႈၼေႃႈ ဢၼ်ၼႆႉ ၵူၺ်ႇတဵဝ် မႃႇမီႇလိူင်ၶႃႈ လုၵ်ႈၶိၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၶွင်လၢၼ်ႉဢိူင်ႇၼႆၶႃႈၼေႃႈ။ ဢမ်ႇၸၢင်ႈၵႂႃႇၸၢင်ႈ ၽဢဵၵ်ႇ ႁိုဝ်ဝႃႈ ၼၢင်းဢဵၵ်ႇၵႃႈလႂ်မႃးၶႃႈၼေႃႈ။ ၸိူင်ႉၼႆၵေႃႈ ၸဝ်ႈၶွင်လၢၼ်ႉ ထိုဝ်ဝႃႈ ပရူဝ်ႇမူတ်ႉလၢၼ်ႉတူဝ်ၵဝ်ႇၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ပေႃးသူၼ်ၸႂ်ၵေႃႈ တွင်ႈတၵ်ႉၶဝ်ႈမႃး။ ပေႃးၶႂ်ႈမီးထုရၵိတ်ႉသုၼ်ႇတူဝ် ႁိုဝ်ဝႃႈ ႁႃလဵင်ႉထိပ်ႉၵႂႃႇတလွတ်ႇ တေႃႇၸူဝ်ႈဢသၢၵ်ႈ ႁိုဝ်ဝႃႈ ပၼ်လုၵ်ႈပၼ်လၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိုဝ်ႈလၢၼ်ႉၶွင်ႁဝ်းၶႃႈ ၸၢႆးထုၼ်းၵျေႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။